မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်းတၢင်းသႅင်ယူႇၶႃႈ။ မိူဝ်ႈၼႆႉဝၼ်းထီႉ 25 လိူၼ်မေႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်းဢၼ်မီးႁူဝ်ၶေႃႈ တပ်ႉသိုၵ်းပဢူဝ်း မၵ်းၶၢၼ်းႁႂ်ႈၽိုၵ်းၵၢၼ်သိုၵ်းၵူႈႁိူၼ်းလႄႈ ၵဵပ်းပႃးငိုၼ်း 1030,000 ပျႃး။ ယိူင်းဢၢၼ်းတႃႇတေၶွတ်ႇၽွတ်ႈတပ်ႉၽၢႆႇႁူမ်ႇလူမ်ႈၼႆသေ တပ်ႉသိုၵ်းၸိူဝ်ႉၸၢတ်ႈပဢူဝ်း PNO PNA တီႉသင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်မီးၼႂ်းၼႃႈလိၼ်ၽွင်းငမ်းပဢူဝ်းၵူႈႁိူၼ်း တေလႆႈသႂ်ႇငိုၼ်းၵႃႈသိုဝ်ႉၵွင်ႈယေႈႁိူၼ်းလႂ် တီႈဢေႇသုတ်း 30,000 ပျႃး ဢိၵ်ႇပႃးတင်းဢဵၼ်ႁႅင်းၵူၼ်းၽိုၵ်းၵၢၼ်သိုၵ်းၼႆယဝ်ႉ။ ၵူၼ်းဝၢၼ်ႈၵေႃႉၼိုင်ႈ ဢၼ်ယူႇၼႂ်းဢိူင်ႇပၢင်တုၼ်ႇ ၸႄႈဝဵင်းတူၼ်ႈတီး လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ မိူဝ်ႈထီႉ 23 လိူၼ်မေႇ ပီ 2022 ၼႆႉ ပူႇၵၢင်ႉႁွင်ႉပၢင်ၵုမ်ၵူၼ်းဝၢၼ်ႈသေ လၢတ်ႈဝႃႈ တေလႆႈၶွတ်ႇၽွတ်ႈတပ်ႉႁူမ်ႇလူမ်ႈၵူၼ်းဝၢၼ်ႈ တေလႆႈၽိုၵ်းၵၢၼ်သိုၵ်းဝႆႉ ၼၼ်ႉသေ ပႆႇဢမ်ႇၵႃး တႃႇတေသိုဝ်ႉၵွင်ႈလႄႈ မၢၵ်ႇမိုဝ်ႉၸိုၼ်းယၢမ်းၼႆၵေႃႈ တေလႆႈသႂ်ႇငိုၼ်းထႅင်ႈ ၼိုင်ႈႁိူၼ်းလႂ် တီႈဢေႇသုတ်း 30,000 ပျႃး။ ၶႂ်ႈသႂ်ႇၼမ်လိူဝ်ၼၼ်ႉၵေႃႈလႆႈၼႆယဝ်ႉ။ ပူႇၵၢင်ႉလၢတ်ႈဝႃႈ တပ်ႉသိုၵ်း PNO PNA မီးၶေႃႈၸီႉသင်ႇမႃး ၵူၼ်းဢၼ်မီးဢႃႇယုဢသၢၵ်ႈ ၼႂ်းၵႄႈ 18 ထိုင် 50 ၼႆႉ ၸၢႆးယိင်းဢမ်ႇဝႃႈ တေလႆႈၽိုၵ်းၵၢၼ်သိုၵ်းၼႆဢေႃႈ။ တႃႇတေသိုဝ်ႉၵွင်ႈၼၼ်ႉသမ်ႉ တေလႆႈသႂ်ႇငိုၼ်းတႃႇ ႁိူၼ်းၼိုင်ႈလင်ၼႆႉ 30,000 ပျႃး ၶႂ်ႈၵမ်ႉၸမ်ၼမ်ၼမ်လိူဝ်ၼႆႉၵေႃႈလႆႈယူႇ။ မိူဝ်ႈၽွင်းတပ်ႉႁူမ်ႇလူမ်ႈၶဝ်တိုၵ်ႉႁဵတ်းၵၢၼ်ၼၼ်ႉၵေႃႈ တေလႆႈၵမ်ႉထႅမ်ထႅင်ႈ လွင်ႈၵိၼ်ယမ်ႉ မိူၼ်ၼင်ႇ ၶဝ်ႈသၢၼ် ၼမ်ႉမၼ်း ၸိူဝ်းၼႆႉ။ ၼၼ်ႉတႄႉ တေတူၵ်းယေႈႁိူၼ်း ၶဝ်ႈသၢၼ်လၢႆပုင်းလၢႆလင်ၼႆႉတႄႉ ပႆႇလၢတ်ႈ သဵၼ်ႈမၢႆၵူၼ်းတႄႉ မႃးၵဵပ်းၵႂႃႇယဝ်ႉဢေႃႈ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ မၢင်ႁိူၼ်းၼႆႉ လုၵ်ႈလၢင်းၶဝ်ၵႂႃႇႁဵတ်းၵၢၼ်မိူင်းထႆး ၸိူဝ်းၼႆႉသမ်ႉ တေႁွင်ႉမႃးၶိုၼ်းႁိုဝ် တေလႆႈဢဝ်ငိုၼ်းတၢင်ႇႁိုဝ်ၼႆၼၼ်ႉတႄႉ ပႆႇပႃးႁူႉ။ မိူဝ်ႈတႄႇငိၼ်းၶၢဝ်ႇတႄႉဝႃႈ တေဢဝ်ၸဝ်ႈပဢူဝ်းၵူၺ်းဝႃႈၼႆသေတႃႉ ပူႇၵၢင်ႉလၢတ်ႈဝႃႈ ၵူၼ်းၶိူဝ်းသင်ၵေႃႈယဝ်ႉ ပေႃးယူႇၼႂ်းၼႃႈလိၼ်ၽွင်းငမ်းပဢူဝ်း တေလႆႈႁဵတ်းၸွမ်းၼႆလႄႈ တႆး မၢၼ်ႈ ၶႄႇ ယၢင်း ၸဵမ်ၸိူဝ်းၼႆႉၵေႃႈ တေလႆႈၶဝ်ႈၼႂ်းတပ်ႉႁူမ်ႇလူမ်ႈပဢူဝ်းမူတ်းၼႆယဝ်ႉ။ ၼႃႈလိၼ်ၽွင်းငမ်းပဢူဝ်းၼၼ်ႉ တေပဵၼ်ၸႄႈဝဵင်းႁူဝ်ပူင်း၊ ၸႄႈဝဵင်းသီႇသႅင်ႇ၊ ၸႄႈဝဵင်းပၢင်လွင်း သၢမ်ၸႄႈဝဵင်းၵူၺ်းသေတႃႉ တပ်ႉသိုၵ်းပဢူဝ်းတူင်ႉၼိုင်ပႃးတင်းဝၢၼ်ႈပဢူဝ်း ဢၼ်မီးၼႂ်းၸႄႈဝဵင်းတူၼ်ႈတီး ဢိၵ်ႇပႃး သၢပ်ႇလႅၼ်လိၼ်ယွင်ႁူၺ်ႈၸိူဝ်းၼၼ်ႉလႄႈ ဝၢၼ်ႈၸိူဝ်းၼၼ်ႉၵေႃႈ သွၼ်ႇပႃးၵႂႃႇၸွမ်းယူႇယဝ်ႉ။ ၼႃႈလိၼ်ၽွင်းငမ်းတူဝ်ၵဝ်ႇ ပေႃးပဵၼ်မႃးၸွမ်းပၵ်းပိူင်မၢႆမီႈလၵ်းမိူင်း 2008 ဢၼ်လူင်ပွင်ၸိုင်ႈသိုၵ်းမၢၼ်ႈတႅမ်ႈပွင်ဝႆႉ။ ဝၢႆးသေၸုမ်းယိပ်းၵွင်ႈၵၢင်ႇၶဝ် ၵိုတ်းပၢင်တိုၵ်းဢဝ်လွင်ႈငမ်းယဵၼ်ယဝ်ႉၼၼ်ႉ တပ်ႉသိုၵ်းမၢၼ်ႈၸႅၵ်ႇၽႄမၵ်းမၼ်ႈပၼ်ၼႃႈလိၼ်ၽွင်းငမ်းတူဝ်ၵဝ်ႇႁူၵ်းတီႈ ၸိူဝ်းပဵၼ်ၼႃႈလိၼ်ၼႃႇၵႃႉ တိူင်းၸႄႈၵႅင်း ၼႂ်းမိူင်းတႆးႁႃႈတီႈ ပဢူဝ်း ပလွင်ႇ ဝႃႉ ထၼု လႄႈ ၵူဝ်းၵၢင်ႉ။ ပိုၼ်ၽၢဝ်ႇပဵၼ်တၢင်းၵၢၼ် မိူဝ်ႈထီႉ 20 လိူၼ်ထူၼ်ႈ 8 ပီ 2010 ၼၼ်ႉ တပ်ႉသိုၵ်းမိူင်းလႃး သႅင်ၵႅဝ်ႈ ၸိူဝ်းၼၼ်ႉၵေႃႈ ပဵၼ်ၼႃႈလိၼ်ၶိုၵ်ႉတွၼ်းယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လိုၼ်းသုတ်းၼႆႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။